မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းၸုမ်းၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ပီႈၼွင်ႉတႆးႁဝ်းၶႃႈၼႆႉ မေႃဢဝ်ယွတ်ႈမွၵ်ႇမၢၵ်ႇႁၢၵ်ႈႁူဝ် ဢၼ်ဢွၵ်ႇၸွမ်းပိုၼ်ႉတီႈလႂ်တီႈၼၼ်ႈသေ ႁဵတ်းပဵၼ်ၽၵ်းဝၢၼ် တႃႇပဵၼ်ၽၵ်းၵပ်းၶဝ်ႈ ၸွမ်းထုင်ႉသၢပ်ႇၼမ်ႉ ၵုၼ်ပၢင်ၵုၼ်ၶူင်း မိူၼ်ၼင်ႇပီႈၼွင်ႉဝဵင်းၵႃလိၼႆႉ ၽၵ်းဝၢၼ်ဢၼ်ၸိုဝ်ႈလိုဝ်းဢၼ်ၼိုင်ႈၵေႃႈ ပဵၼ်ၽၵ်းၼွႆးၵႅင်။ တႃႇတေႁဵတ်းၽၵ်းၼွႆးၵႅင်ၼႆႉ လူဝ်ႇသင်လၢႆလၢႆ လၢႆးႁဵတ်းမၼ်းမီးၸိူင်ႉႁိုဝ်ၼႆ ႁဝ်းၶႃႈၸုမ်းၶၢဝ်ႇ ၽူႈတွႆႇႁွၵ်ႈ လူင်းပိုၼ်ႉတီႈတွင်ႈထၢမ်ဝႆႉၶႃႈဢေႃႈ။ ဢၼ်တႃႇတေႁဵတ်းၽၵ်းၼွႆးၵႅင်ၼႆႉၼွင်ႉ ႁဝ်းတေလႆႈမီးဝႆႉ ၽၵ်းပၢၵ်ႉ ၽၵ်းၼွႆး ယဝ်ႉၵေႃႈ မၢၵ်ႇၶိူဝ် ထူဝ်ႇ ယဝ်ႉၵေႃႈ ႁဵတ်းၼေႃႇ ၸိူဝ်းၼႆႉႁေ ဢမ်ႇပဵၼ်ၼႃႇ ပေႃးဢမ်ႇလႆႈသႂ်ႇထူဝ်ႇၼေႃႇၼႆႉ မၼ်းတိုၼ်းဝၢၼ်။ ဢေႃႈ ၵေႃႈတေဝႃႈ ၸိူၵ်ႈၼမ်မႃး ၸိူၵ်ႈဢေႇ ဢၼ်ၼႆႉၼၼ်ႉၼႃႇ ၵမ်ႈၼမ်ၼမ် ပေႃးယၢတ်ႇလွတ်ႈလႆႈ ပေႃးဢမ်ႇၶႂ်ႈသႂ်ႇ ပေႃးလႃးလႃးဢမ်ႇမီးၵေႃႈ ဢၼ်ၼၼ်ႉပဵၼ်မၢၵ်ႇၶိူဝ်ၸိူဝ်းၼႆႉၵေႃႈလႆႈယူႇ ထူဝ်ႇၸိူဝ်းၼႆႉ ၵေႃႈပေႃးလႆႈသႂ်ႇၵေႃႈ မၼ်းတေမီးၼမ်ႉၼၵ်းၶိုၼ်ႈမႃး တေဝၢၼ်ႁႅင်းၼၼ်ႉၼႃႇ။ မၼ်းၵေႃႈတေလႅပ်ႈၵၼ်တင်းဢိမ်ႇၶရိမ်းၼၼ်ႉၼႃႇ။ ဢၼ်ၼႆႉ ပေႃးႁဝ်းလႆႈသႂ်ႇဢိမ်ႇၶရိမ်းၼႆႉ မၼ်းတေမီးၼမ်ႉၼၵ်းၼၼ်ႉၼႃႇၼေႃႈ။ ပေႃးႁဝ်းမႃးႁုင် ပေႃးဢမ်ႇပႃးဢိမ်ႇၶရိမ်းၼႆႉ တေၼမ်ႉၼၵ်းၼႆႉ ပေႃးၵႃႈႁိုဝ်။ ဢေႃႈ။ ပေႃးလႆႈမႃးၶိူင်ႈမၼ်းၸဵမ်မဵဝ်းယဝ်ႉ ႁဝ်းၶႃႈမႃးလိူၵ်ႈမႃးသုၵ်ႈၽၵ်းယွတ်ႈၼၢင်းၶဵဝ်မၼ်းယဝ်ႉ ၶိုၼ်းႁၢင်ႈႁႅၼ်းမေႃႈသေ တူမ်ႈႁုင်ၵႂႃႇၸွမ်းၶၵ်ႉတွၼ်ႈမၼ်းၼႆၶႃႈ။ ဢေႃႈ ပေႃးဝႃႈႁဝ်းတေမႃးၵႅင်ၼႆၵေႃႈ ႁဝ်းတေသႂ်ႇၼမ်ႉၼၼ်ႉၼႃႇၼေႃႈ။ သႂ်ႇၼမ်ႉယဝ်ႉၵေႃႈ တေမႃးသႂ်ႇၽွင်ထူဝ်ႇၼဝ်ႈဢိတ်းၼိုင်ႈ မိူဝ်ႈတေၸႃႉၸၢင်ႈၼေႃႈ။ ယဝ်ႉၵေႃႈ မႃးသႂ်ႇၵိူဝ်ၽွင်ပႃ သႂ်ႇၼမ်ႉမၼ်း။ ပေႃးယဝ်ႉၵေႃႈ ႁဝ်းတင်ႈပေႃးၽူတ်ႉမႃး ယဝ်ႉၵေႃႈ ပေႃးမၼ်းၽူတ်ႉမႃး ယဝ်ႉၵေႃႈ ဢဝ်မၢၵ်ႇပၵ်ႉသႂ်ႇ မၢၵ်ႇပၵ်ႉ ယဝ်ႉၵေႃႈ မၢၵ်ႇၶိူဝ် တင်းထူဝ်ႇယၢဝ်း ၸိူဝ်းၼႆႉ ပေႃးမီးႁဵပ်းၵေႃႈ သႂ်ႇႁဵပ်းဢေႈ။ ပေႃးၶႂ်ႈသႂ်ႇၼေႃႇၵေႃႈ သႂ်ႇလႆႈ သႂ်ႇလႆႈလူင်။ ၵႃႈၵၢၼ်ႁဝ်းႁဵတ်းၼႆႉ ဢမ်ႇပႃးၼေႃႇ။ ႁူမ်ႇဝႆႉ ပွင်ႇမွၵ်ႈ 10 မိၼိတ်ၼႆႉၵေႃႈ ႁဝ်းတေဢဝ်ဢွၵ်ႇမႃးၶိုၼ်းၼႆႉၵေႃႈ မႃးၼိူဝ်ႉထိုင်လႅဝ်လႅဝ်ဢေႈ။ ဢေႃႈ ယဝ်ႉၵေႃႈ ပေႃးၶႂ်ႈသိမ်းတူၺ်းၵေႃႈ သိမ်းတူၺ်းတၢင်းၼၼ်ႉၼႃႇ။ ႁေၵေႃႈ မႃးသႂ်ႇၽၵ်းမၼ်း။ ပေႃးသႂ်ႇၽၵ်းၼႃႇ တေဢမ်ႇလႆႈဝႆႉႁိုင်ၼႃႇ မၼ်းတေလၢၼ်ႈႁႅင်းၼႃႇၼၼ်ႉၼႃႇ။ ဢေႃႈ။ ၼင်ႇႁိုဝ်ၽၵ်းၼွႆးၵႅင်ႁဝ်းၶႃႈ ပေႃးတေမီးၼမ်ႉလႅမ်ႉၶိုၵ်ႉၶႅမ်ႉၵိၼ်ဝၢၼ်ၼၼ်ႉ မိူဝ်ႈၽွင်းတူမ်ႈႁုင်မၼ်းၼၼ်ႉၵေႃႈ လမ်ႇလွင်ႈၼႆၶႃႈဢေႃႈ။ တေလႆႈသတိ ဢၼ်ၽၵ်းၼႆႉ ပေႃးႁဝ်းမႃးႁဵတ်းၼႆ ႁဝ်းတေလႆႈသုၵ်ႈၵေႃႈ ဝႆႉႁိုင်ဢိတ်းၼၼ်ႉၼႃႇၼေႃႈ။ ပေႃးႁဝ်းမႃးသုၵ်ႈၵေ သႂ်ႇၸွမ်းၵေႃႈ မၼ်းတေဢမ်ႇလီ။ ပေႃးမၼ်းပႃးၼမ်ႉလူင်းၵႂႃႇ မၼ်းတေၸၢင်ႈပႅတ်ႈႁဵတ်းၼၼ်ၼႃႇ။ တေလႆႈသတိဢၼ်ၼၼ်ႉမဵဝ်းလဵဝ်ၵူၺ်း ပေႃးၽၵ်းၶဵဝ်ၵႅင်ၼႆႉလႃႈ။ ဢေႃႈၶႃႈ တေလႆႈသႂ်ႇတင်းမၢၵ်ႇပၵ်ႉဢွၼ်တၢင်း။ ဢေႃႈ ႁေၵေႃႈ ထူဝ်ႇၵေႃႈ သႂ်ႇတင်းထူဝ်ႇတင်းမၢၵ်ႇပၵ်ႉ သႂ်ႇမိူဝ်ႈလဵဝ်ၼၼ်ႉၵေႃႈလႆႈ။ ဢၼ်ပဵၼ်မၢၵ်ႇၶိူဝ်ၼႆႉ သႂ်ႇၵမ်းလိုၼ်းဢိတ်းၵေႃႈလႆႈၼေႃႈ ၸဵဝ်းလၢၼ်ႈဢဝ်ၼၼ်ႉၼႃႇ။ ဢၼ်ၼႆႉ ၽၵ်းဢိမ်ႇၶရိမ်းၼႆႉ တေလႆႈသႂ်ႇလေႃးၽၵ်းၼၼ်ႉၼႃႇၼေႃႈ။ ဢေႃႈ မၢၵ်ႇတီႇၵေႃႈ မၢၵ်ႇယုင်ႈပႃႇတီႇၼႆႉၼၼ်ႉ သူႁွင်ႉၼႃႇ။ ဢေႃႈ ဢၼ်ၼႆႉ တေလႆႈသႂ်ႇလေႃးၽၵ်းမၼ်း။ ဢေႃႈ တေဢမ်ႇလႆႈသႂ်ႇလေႃးမၢၵ်ႇၼႃႇ ႁေတင်ႈ မၼ်းတေလၢၼ်ႈႁႅင်းၼၼ်ႉၼႃႇ။ ဢေႃႈၶႃႈ။ ၽၵ်းၼွႆးၵႅင်ၼႆႉ ပဵၼ်ၽၵ်းဝၢၼ် ၽွင်းၶၢဝ်းႁိုဝ်ႉၶၢဝ်းၾူၼ်။ ၽၵ်းဢၼ်လႅပ်ႈၸွမ်းမၼ်းၵေႃႈ မိူၼ်ၼင်ႇ ၼမ်ႉၽိတ်ႉၽၵ်းမီႇ ၼမ်ႉၽိတ်ႉမၢၵ်ႇၶိူဝ်ၸိူဝ်းၼႆႉ။ သင်ၵိၼ်ၵပ်းပႃး မၢၵ်ႇၽိတ်ႉသူမ်ႈ ၽွင်မူၵ်းၵူဝ်ႇလႄႈ ယၢႆးၼုမ်ႇၶူဝ်ႈၸိူဝ်းၼႆႉၵေႃႈ ယိင်ႈၶႅၼ်းလႅပ်ႈၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇ ၽူႈတွႆႇႁွၵ်ႈ လႆႈယိၼ်းၸူမ်းၶွပ်ႈၸႂ်ယႂ်ႇၼမ်ယူႇၶႃႈဢေႃႈ။ ယွၼ်းသူးႁႂ်ႈပီႈၼွင်ႉႁဝ်း ယူႇလီၵတ်းယဵၼ် လွတ်ႈယၢၼ်ၽေးၶဵၼ်ၵူႈလွင်ႈသေၵမ်း။ ၶႃႈႁဝ်းပဵၼ်ၶွၼ်ၸဵင်ၶႃႈဢေႃႈ။ မႂ်ႇသုင်ၶႃႈ။